ၶၢဝ်ႇ ၼႂ်းၶၢဝ်းတၢင်းပၢင်တိုၵ်း တီႈမေႃႇလဵၵ်းၼၼ်ႉ သိမ်းလႆႈတပ်ႉပၢင်သဝ်း ပျႃႇၸေႃးထီးတင်းၼမ် တၢႆ 100 ပၢႆ တီႉၺွပ်းလႆႈ ၽူႈယွမ်းသိုၵ်းလႄႈ သိမ်းလႆႈမၢၵ်ႇမိုဝ်းၸိုၼ်းယၢမ်းတင်းၼမ်။ တွင်ႈတၵ်ႉမႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းပုတ်ႉ ႁူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇလဵဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႄႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ သီႇႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ ၼႂ်းၶၢဝ်းတၢင်းပၢင်တိုၵ်း တီႈမေႃႇလဵၵ်းၼၼ်ႉ သိမ်းလႆႈတပ်ႉပၢင်သဝ်း ပျႃႇၸေႃးထီးတင်းၼမ် ပျႃႇၸေႃးထီးတၢႆၵႂႃႇ 100 ပၢႆသေ တီႉလႆႈၽူႈယွမ်းသိုၵ်းလႄႈ သိမ်းလႆႈမၢၵ်ႇၵွင်ႈၸိုၼ်းယၢမ်းတင်းၼမ်။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းထႆးလႄႈ ၸုမ်းတေႃႉသူင်ႇယႃႈမဝ်းၵမ် ပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈတွၼ်ႈမႄႈဢၢႆးထႅင်ႈသေ သိမ်းလႆႈယႃႈမႃႉ 500,000 မဵတ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈၸီႉသင်ႇ ႁႂ်ႈတီႉၺွပ်းလူတ်ႉၵႃး ဢၼ်လုၵ်ႉတီႈတၢင်း 105 လၵ်း မူႇၸေႊၼၼ်ႉမႃးတင်းမူတ်း။ ႁူဝ်ၶေႃႈၶၢဝ်ႇထီႉသီႇ ႁိူဝ်းတၢင်ႇၵူၼ်းမိူင်းမၢၼ်ႈ ပိၼ်ႈၶွမ်ႈၼႂ်းမႄႈၼမ်ႉၶွင် ႁၢႆလၢႆႁူၵ်းၵေႃႉ ၺႃးတီႉၺွပ်း 16 ၵေႃႉ ဝႃႈၼႆ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၽွင်းၽႅၼ်ၵၢၼ်တိုၵ်း ဢၼ်ႁွင်ႉဝႃႈ တဵင်းငႅတ်ႉသတ်ႉသိၼ်ယေး တီႈၼႂ်းၸႄႈဝဵင်းမေႃႇလဵၵ်း တိူင်းၸႄႈၵႅင်းၼၼ်ႉ ၸုမ်းလုၵ်ႉၽိုၼ်ႉပႃႇတႂ်ႈ NUG ၶဝ် ယိုတ်းသိမ်းဢဝ်လႆႈတပ်ႉပၢင်သဝ်း သိုၵ်းပျႃႇၸေႃးထီး ဢမ်ႇယွမ်းပႅတ်ႇတီႈသေ ၵူၼ်းသိုၵ်းမၢၼ်ႈလႄႈ ပျႃႇၸေႃးထီး လႆႈတၢႆၵႂႃႇမွၵ်ႈ 100 ၵေႃႉပၢႆလႄႈ လႆႈမၢတ်ႇၸဵပ်းၵေႃႈမီးတင်းၼမ်သေ တီႉၺွပ်းလႆႈပႃးၽူႈယွမ်းသိုၵ်းလႄႈ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတင်းၼမ်ၼႆ ၽူႈမီးပုၼ်ႈၽွၼ်းတပ်ႉသိုၵ်းလုၵ်ႉၽိုၼ်ႉမေႃႇလဵၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တင်ႈတႄႇဢဝ်မိူဝ်ႈၼႂ်းလိူၼ်ထူၼ်ႈ 8 ၼၼ်ႉမႃး တေႃႇပေႃးထိုင်ဝၼ်းထီႉ 24 လိူၼ်ထူၼ်ႈ 11 2025 ၼႆႉ ၽႅၼ်ၵၢၼ်တိုၵ်း တဵင်းငႅတ်ႉသတ်ႉသိၼ်ယေး တီႈၼႂ်းၸႄႈဝဵင်းမေႃႇလဵၵ်းၼၼ်ႉ သိမ်းလႆႈတပ်ႉပၢင်သဝ်းသိုၵ်းမၢၼ်ႈလႄႈ တပ်ႉပၢင်သဝ်းပျႃႇၸေႃးထီး ပႅတ်ႇတီႈသေ ယိုတ်းသိမ်းၵုမ်းၵမ်လႆႈ ဝၢၼ်ႈပွင်းမၼ်း တႃႇ 17 ဝၢၼ်ႈသေဢမ်ႇၵႃး ၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်းမၢၼ်ႈလႄႈ ပျႃႇၸေႃးထီးၶဝ် လႆႈတၢႆၵႂႃႇ 100 ၵေႃႉလိူဝ် လႆႈမၢတ်ႇၸဵပ်းတင်းၼမ် တီႉၺွပ်းလႆႈၽူႈယွမ်းသိုၵ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတင်းၼမ်ၼႆယဝ်ႉ။ ၽူႈမီးပုၼ်ႈၽွၼ်းၼႂ်းၸုမ်းလုၵ်ႉၽိုၼ်ႉ တီႈမေႃႇလဵၵ်း လၢတ်ႈၼႄဝႃႈ ပၢတ်ႈဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈသိမ်းလႆႈတပ်ႉပၢင်သဝ်းႁႃႈတီႈယဝ်ႉသေ ဝၢႆးလင်ၼႆႉ လႆႈၽိူမ်ႉမႃးထႅင်ႈသၢမ်တီႈဢေႃႈ။ တႄႇဢဝ်မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 10 ၼၼ်ႉမႃး တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 11 ၼၼ်ႉ ႁဝ်းၶႃႈၵုမ်းၵမ်လႆႈဝၢၼ်ႈသၢမ်ဝၢၼ်ႈ ဝၢၼ်ႈသူၼ်ၼၢင်း ဝၢၼ်ႈဢူဝ်းပူဝ်ႇ ဝၢၼ်ႈထၢၼ်ႇတႃႇဢေႃႈ။ ၽႅၼ်ၵၢၼ်တိုၵ်းႁဝ်းၶႃႈ ယဝ်ႉတူဝ်ႈၵိုတ်းလိုဝ်ႈၵႂႃႇမိူဝ်ႈၼႆႉ ၽူႈၶဵၼ်ၶဝ် ၸႂ်ႉတိုဝ်းဢဵၼ်ႁႅင်းၼမ်ပူၼ်ႉတီႈလေႃႇတိုၵ်းလႄႈ ယူႇတီႈႁဝ်းၶႃႈ ၸင်ႇလႆႈၶိုၼ်းထွႆထွၼ်ဝႆႉဢေႃႈ ဝႃႈၼႆ။ ဢၼ်ၶဝ်ႈႁူမ်ႈပႃးၼႂ်းၽႅၼ်ၵၢၼ်တိုၵ်းတီႈမေႃႇလဵၵ်းၼႆႉ ပႃးတပ်ႉလုၵ်ႉၽိုၼ်ႉၸႄႈတွၼ်ႈ ဢၼ်ပဵၼ်တပ်ႉၵွင် 1 တပ်ႉၵွင် 2 တပ်ႉၵွင် 3 တပ်ႉၵွင် 4 လႄႈ တပ်ႉၵႅတ်ႇၶႄၵူၼ်းမိူင်း ပၵဖ ၸႄႈဝဵင်းမေႃႇလဵၵ်း ၸုမ်းၵႅတ်ႇၶႄၵူၼ်းမိူင်း ပၵဖ ဝဵင်းၽွင်းပိၼ်ႇ ၸုမ်းတပ်ႉႁူမ်ႇလူမ်ႈၵူၼ်းမိူင်း ပလဖ လႄႈ ၸုမ်းႁူမ်ႇလူမ်ႈၸႄႈတွၼ်ႈ ၸိူဝ်းၼႆႉ ႁူမ်ႈႁွမ်းၵၼ်သေတိုၵ်းၼႆယဝ်ႉ။ တပ်ႉပၢင်သဝ်းပျႃႇၸေႃးထီး ဢၼ်ၸုမ်းလုၵ်ႉၽိုၼ်ႉၶဝ် သိမ်းၽွင်းၽႅၼ်ၵၢၼ်ယၼ်ႇသိုၵ်း တဵင်းငႅတ်ႉသတ်ႉသိၼ်ယေးၼၼ်ႉတႄႉ ပဵၼ်တပ်ႉပၢင်သဝ်းပျႃႇၸေႃးထီး ဝၢၼ်ႈထေႃႇတႃႇ တပ်ႉပၢင်သဝ်းဝၢၼ်ႈဢေႃႇၸီးၶူင်ႇ တပ်ႉပၢင်သဝ်းပျႃႇၸေႃးထီး ဝၢၼ်ႈၺွင်ႇဝုၼ်း ပၢင်သဝ်းၵိၵ်ႉ ၵုင်းတပ်ႉပၢင်သဝ်းဝၢၼ်ႈၼွင်ပဵတ်း ၵုင်းတပ်ႉပၢင်သဝ်းဝၢၼ်ႈၼႃးပိၼ်ႇလႄႈ တပ်ႉပၢင်သဝ်းသိုၵ်းမၢၼ်ႈ ဝၢၼ်ႈတွင်းဢိၼ်ႇ တပ်ႉပၢင်သဝ်းပျႃႇၸေႃးထီးသူၼ်ၼၢင်း တပ်ႉပၢင်သဝ်းပျႃႇၸေႃးထီးဢူဝ်းပူဝ်ႇလႄႈ တပ်ႉပၢင်သဝ်းပျႃႇၸေႃးထီးဝၢၼ်ႈထိၼ်ႇတႃႇ ၸိူဝ်းၼႆႉၼႆယဝ်ႉ။ ယၢမ်းလဵဝ် ဢိင်ၼိူဝ်ပဵၼ်ၽွင်းယၢမ်း ဢၼ်ၸဝ်ႈႁႆႈၸဝ်ႈၼႃးၶဝ် ဢဝ်မၢၵ်ႇၶဝ်ႈတဝ်ႈၼမ်ႉလႄႈ ၵူၼ်းမိူင်းလႆႈႁူပ်ႉထူပ်းလွင်ႈယၢပ်ႇၽိုတ်ႇပၢႆႈၽေးသိုၵ်းသေ လႆႈထွၵ်ႈတေႃႇတူၺ်းထိုင်လွင်ႈၸိူဝ်းၼႆႉလႄႈ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ် သင်ႇလူင်းမႃးၼၼ်ႉ လႆႈၵိုတ်းလိုဝ်ႈဝႆႉၽႅၼ်ၵၢၼ်တိုၵ်း တဵင်းငႅတ်ႉသတ်ႉသိၼ်ယေး ဢမ်ႇမီးၶၢဝ်းယၢမ်းမၵ်းတတ်းမၼ်းၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈဝဵင်းမႄႈဢၢႆးထႅင်ႈသေ သိမ်းလႆႈယႃႈမႃႉ 500,000 မဵတ်ႉ။ ၶၢဝ်ႇၼႂ်းဝၼ်းထီႉ 25 လိူၼ်ထူၼ်ႈ 11 2025 ၸဝ်ႈၼႃႈတီႈသိုၵ်း ႁူမ်ႇလူမ်ႈလႅၼ်လိၼ်ထႆး လႆႈပိုတ်းယိုဝ်းၵၼ်တင်း ၸုမ်းတေႃႉယႃႈမဝ်းၵမ် ၸုမ်းၼိုင်ႈ တီႈႁိမ်းလႅၼ်လိၼ်ထႆး ၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးပွတ်းၼိူဝ်ၼၼ်ႉသေ ယိုတ်းသိမ်းလႆႈပိူဝ်ႉယႃႈသီႇပိူဝ်ႉၼႆယဝ်ႉ။ ၸဝ်ႈၼႃႈတီႈတပ်ႉသိုၵ်းထႆး ၵွင်တပ်ႉၵုမ်းၵမ်ၼႃႈလိၼ်သိုၵ်းမၢႆ 3 လႆႈႁပ်ႉၶၢဝ်ႇဝႃႈ တေမီးၵၢၼ်လၵ်ႉလွမ်တေႃႉယႃႈမဝ်းၵမ် ဢၼ်လုၵ်ႉတီႈတၢင်းမိူင်းႁိမ်းႁွမ်း တေႃႉၶဝ်ႈမႃးၼႂ်းပိုၼ်ႉတီႈၽင်ႇထႆးၼႆသေ ၸဝ်ႈၼႃႈတီႈထႆး ၸင်ႇလႆႈၸတ်းသိုၵ်းသေ ပႂ်ႉႁႄႉၵင်ႈၵူတ်ႇထတ်း ၼႂ်းပိုၼ်ႉတီႈသဵၼ်ႈတၢင်းထိူၼ်ႇ ႁိမ်းဝၢၼ်ႈပႃႇၵူၺ်ႇ ဢိူင်ႇမၢႆမူႇထီႉ 3 ဢိူင်ႇတႃႈတွၼ်း ၸႄႈဝဵင်းမႄႈဢၢႆး ဝႃႈၼႆ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 11 2025 ၼၼ်ႉ ၶၢဝ်းယၢမ်းၵၢင်ၼႂ် 7 မူင်း 30 မိၼိတ်ႉၼၼ်ႉ သိုၵ်းထႆးဢၼ်တူင်ႉၼိုင်လဵပ်ႈယၢမ်း ပႂ်ႉၵူတ်ႇထတ်းဝႆႉၼၼ်ႉ ၸင်ႇသမ်ႉလႆႈထူပ်းႁၼ် ၸုမ်းၵူၼ်းဢၼ်လီထၢင်ႇထိူမ် ဢၼ်မီးၵူၼ်းမွၵ်ႈ ႁႃႈထိုင်ပႅတ်ႇၵေႃႉ ပႃးထူင်ၵေႃႇၸၢၼ်ႈ ဢၼ်ႁဵတ်းပဵၼ်ပိူဝ်ႉဝႆႉၼၼ်ႉသေ ဢွၼ်မုင်ႈၼႃႈၶဝ်ႈမႃးၼႂ်းပိုၼ်ႉတီႈ ၾင်ႇထႆး ဢၼ်သိုၵ်းထႆးပၵ်းသဝ်းပႂ်ႉဝႆႉၼၼ်ႉၼႆယဝ်ႉ။ ဝၢႆးၼၼ်ႉ ၽၢႆႇသိုၵ်းထႆးၶဝ် ၸင်ႇၼႄတူဝ်သေ ႁွင်ႉပဝ်ႇလၢတ်ႈဝႃႈ ႁႂ်ႈၵိုတ်းတႃႇယွၼ်းၵူတ်ႇထတ်းၼႆသေ ၵူၺ်းၵႃႈ ၵူၼ်းၸုမ်းၼၼ်ႉ ဢဝ်ၵွင်ႈဢမ်ႇႁူႉသႅၼ်း ယိုဝ်းသႂ်ႇ သိုၵ်းထႆးဢွၼ်တၢင်းလႄႈ သွင်ၽၢႆႇလႆႈပိုတ်းယိုဝ်းၵၼ် ႁိုင်မွၵ်ႈ 5 ထိုင် 6 မိၼိတ်ႉသေ ၵူၼ်းၸုမ်းၼၼ်ႉ ပွႆႇၽႃႈပႅတ်ႈထူင်ပိူဝ်ႉၶဝ်သေ လႅၼ်ႈပၢႆႈၶဝ်ႈထိူၼ်ႇ ဢဝ်တူဝ်လွတ်ႈၵႂႃႇလႆႈ။ ဝၢႆးသဵင်ၵွင်ႈယဵၼ်ယဝ်ႉၼၼ်ႉ ၽၢႆႇသိုၵ်းထႆး ၶဝ်ႈၵူတ်ႇထတ်းၼႂ်းပိုၼ်ႉတီႈ ဢၼ်လႆႈယိုဝ်းၵၼ်ၼၼ်ႉသေ သိမ်းလႆႈထူင်ပိူဝ်ႉယႃႈမႃႉသီႇထူင် ႁူမ်ႈတင်းမူတ်း မီးယႃႈမႃႉ 500,000 မဵတ်ႉၼႆယဝ်ႉ။ ဝၢႆးၼၼ်ႉ မိူဝ်ႈယၢမ်းၵၢင်ၼႂ်လႃႈ 11 မူင်း 30 မိၼိတ်ႉၶိုင်ႈၼၼ်ႉ ၽူႈၵွၼ်းသိုၵ်းလႄႈ ၽူႈမီးပုၼ်ႈၽွၼ်း လၢႆႁွင်ႈၵၢၼ် ႁူမ်ႈၵၼ်တင်းႁွင်ႈၵၢၼ်ၵဵဝ်ႇၶွင်ႈၶဝ် လႆႈၶဝ်ႈထတ်းတူၺ်းသေ လႆႈၸတ်းပၢင်သပ်းၸႅင်ႈၶၢဝ်ႇၵႂႃႇသေယဝ်ႉ ဝၢႆးၼၼ်ႉ လႆႈဢဝ်ၶူဝ်းၶွင်ဢၼ်သိမ်းလႆႈတင်းသဵင်ႈ သူင်ႇၵႂႃႇတီႈႁူင်းပလိၵ်ႈ ၸႄႈဝဵင်းမႄႈဢၢႆး ဢဝ်လိူင်ႈၵႂႃႇ ၸွမ်းၼင်ႇမၢႆမီႈမီးၼၼ်ႉၵႂႃႇထႅင်ႈၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇထီႉသၢမ် ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ သိုၵ်းမၢၼ်ႈၸီႉသင်ႇ ႁႂ်ႈတီႉၺွပ်းလူတ်ႉၵႃး ဢၼ်လုၵ်ႉတီႈတၢင်း 105 လၵ်း မူႇၸႄႈၼၼ်ႉမႃးတင်းမူတ်းၼႆၶႃႈ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 11 2025 ၶွင်ႇသီႇသိုၵ်းမၢၼ်ႈ လႆႈဢွၵ်ႇၶေႃႈၸီႉသင်ႇ ႁႂ်ႈတီႉၺွပ်းဝႆႉလူတ်ႉၵႃး တေႃႉတၢင်ႇၵုၼ်ႇ ဢၼ်လုၵ်ႉတၢင်းၼႃႈလိၼ်ၵႃႉၶၢႆ 105 လၵ်း မူႇၸႄႈၼၼ်ႉ ဢွၵ်ႇမႃးတင်းသဵင်ႈၼႆ ၵူၼ်းၵႃႉၸိူဝ်းတေႃႉသူင်ႇၵုၼ်ႇၵႃႉ ၼိူဝ်သဵၼ်ႈတၢင်းၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းၵႃႉၼႂ်းၸိုင်ႈတႆးပွတ်းႁွင်ႇၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵႃးလူင်တၢင်ႇၵုၼ်ႇ ဢၼ်ၼႃႈလိၼ်ပၢင်ႇၵၢတ်ႇၵၢၼ်ၵႃႉၶၢႆ တီႈ 105 လၵ်း ဢၼ်ၸုမ်းဢူၺ်းလီပွတ်းႁွင်ႇ AA MNDAA TNLA သၢမ်ၸုမ်းၵုမ်းၵမ်ဝႆႉတင်းမူတ်းၼၼ်ႉ သိုၵ်းမၢၼ်ႈၶဝ်သွၼ်ႇဝႃႈ ပဵၼ်ၵၢၼ်ၵႃႉၶၢႆဢမ်ႇၸွမ်းမၢႆမီႈၼႆလႄႈ လႆႈထုၵ်ႇသိုၵ်းမၢၼ်ႈၶဝ် ၶဵင်ႈၶႅင်ႁႄႉႁၢမ်ႈလႄႈ တီႉၺွပ်းဝႆႉတီႈၵဵတ်ႉလၢၼ်ႇလႅၼ်လိၼ် ႁၢဝ်ႈႁႅင်းဝႃႈၼႆ။ ၵူၼ်းၵႃႉၵေႃႉၼၼ်ႉ လၢတ်ႈၼႄဝႃႈ ယွၼ်ႉဝႃႈ ၼႃႈလိၼ်ၵၢၼ်ၵႃႉၶၢႆ တီႈ 105 လၵ်း ဝဵင်းမူႇၸႄႈ ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ၵုမ်းၵမ်ဝႆႉလႄႈ တႄႇဢဝ်မိူဝ်ႈၼႂ်းလိူၼ်ထူၼ်ႈ 11 ဝူင်ႈထီႉသွင်ၼႆႉၵႂႃႇ တေဢဝ်လိူင်ႈႁၢဝ်ႈႁႅင်း တီႈၵႃးတၢင်ႇၵုၼ်ႇၵူႈလမ်း ဢၼ်လုၵ်ႉတီႈ 105 တေၶဝ်ႈမႃးၼႂ်းမိူင်းၼႆသေ ၶွင်ႇသီႇသိုၵ်းမၢၼ်ႈ ဢွၵ်ႇၶေႃႈၸီႉသင်ႇ ၶိုၵ်ႉၶၵ်ႉဝႆႉၼင်ႇၼႆ။ ၵူၼ်းႁေႃႈၵႃးလူင် ဢၼ်တေႃႉသူင်ႇၵုၼ်ႇၵႃႉၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဢွၼ်တၢင်း မီးလွင်ႈလွၵ်ႇငိုတ်ႈဝႃႈ ၶဝ်တေတီႉၺွပ်းၼႆၵူၺ်း၊ မိူဝ်ႈလဵဝ်တႄႉ တေလႆႈဝႃႈ ၶဝ်ၶဵင်ႈၶႅင်မႃးႁႅင်းတႄႉ ၶဝ်ၵေႃႈဝႃႈ ယႃႇပေၵမ်ႉထႅမ်ၸုမ်းလုၵ်ႉၽိုၼ်ႉၼႆဢေႃႈ။ မိူဝ်ႈလဵဝ် သင်ဝႃႈပႃးၽႂ် ဢၼ်ၺႃးတီႉၺွပ်း တီႈၼႂ်းၼိူဝ်သဵၼ်ႈတၢင်းၼၼ်ႉၼႆ ၶဝ်တေဢဝ်တၢင်းၽိတ်းဝႃႈ ယွၼ်ႉပၼ်ႁႅင်းလုၵ်ႉၽိုၼ်ႉၼႆၵူၺ်း။ ဢမ်ႇႁိုင်ဢမ်ႇၼၢၼ်းၼႆႉ ၶူဝ်းၵုၼ်ႇတေၸၢင်ႈၶၢတ်ႇၵႂႃႇသေ ၵႃႈၶၼ်မၼ်းၵေႃႈ တေၶိုၼ်ႈသုင်မႃးထႅင်ႈ လၢတ်ႈၼႄၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၵၢဝ်ႇၼႄဝႃႈ ငိုၼ်းၶဝ်ႈဢၼ်လႆႈမႃးတီႈသဵၼ်ႈတၢင်းၵႃႉၶၢႆ မၼ်းတလေး မူႇၸႄႈၼၼ်ႉ ပဵၼ်ငိုၼ်းၵမ်ႉၸွႆႈပၼ် တီႈတပ်ႉသိုၵ်းဢူၺ်းလီပွတ်းႁွင်ႇၼႆသေ ၵွပ်ႈၼႆ ၶဝ်ၸင်ႇၶႂ်ႈၸႂ်ႉတိုဝ်းၵၢၼ်သိုၵ်း တေႃႇၸုမ်းဢူၺ်းလီပွတ်းႁွင်ႇၶဝ်ၶိုၼ်းၼႆယဝ်ႉ။ ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉ တႄႇဢဝ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီၼႆႉမႃး ၶဝ်ၵဵပ်းၶွၼ်ႇၵၢၼ်ၵႃႉၶၢႆ တီႈၵဵတ်ႉလၢၼ်ႇ ၸိၼ်ႇသၢၼ်းၸေႃႉ 105 လၵ်းၼၼ်ႉ ၸွမ်းၼင်ႇၵႃႈၶၼ် ဢၼ်ၶဝ်မၵ်းမၼ်ႈဝႆႉပၼ်ၼၼ်ႉၼႆယဝ်ႉ။ လႆႈႁူႉထႅင်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ တႃႇတေၵုမ်းၵမ်လႆႈၶိုၼ်း ဝဵင်းၸိူဝ်းႁိမ်းႁွမ်း ၼိူဝ်သဵၼ်ႈတၢင်းၵႃႉၶၢႆ မိူင်းႁူမ်ႈတုမ် ႁူမ်ႈပႃးၼႃႈလိၼ်ၵၢၼ်ၵႃႉၶၢႆ တီႈ 105 လၵ်းၸိူဝ်းၼႆႉ မိူဝ်ႈၼႂ်းလိူၼ်ထူၼ်ႈ 8 ပီၼႆႉ ယွၼ်းတၢင်းၸွႆႈထႅမ် တီႈလူင်ပွင်ၸိုင်ႈမိူင်းၶႄႇ ၶပ်းၶိုင်ပၼ်ၼႆယဝ်ႉ။ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈၼႆႉ ဢဝ်တၢင်းၸွႆႈထႅမ်တီႈၶႄႇသေ တဵၵ်းမိပ်ႇႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၸိူဝ်းပိုၼ်ႉတီႈဢၼ်ၶဝ်ပၵ်းသဝ်းဝႆႉၼၼ်ႉ တင်းမူတ်းသေ မိူဝ်းယူႇသဝ်းတၢင်းလဝ်ႉၵၢႆးသေဢမ်ႇၵႃး တႃႇတေမိပ်ႇဢီးတၢင်း 105 လၵ်းၼၼ်ႉၵေႃႈ ထႅမ်ႁႅင်းသိုၵ်းဝႆႉတီႈမူႇၸႄႈထႅင်ႈၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၶၢဝ်ႇႁူဝ်ၼႆႉၵေႃႈ မိူၼ်ၵၼ်ၶႃႈ ၶၢဝ်ႇလႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈဢေႃႈၶႃႈ။ တွၼ်ႈတႃႇႁူဝ်ၶေႃႈလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁိူဝ်းတၢင်ႇၵူၼ်းမိူင်းမၢၼ်ႈ ပိၼ်ႈၶွမ်ႈၼႂ်းမႄႈၼမ်ႉၶွင် ႁၢႆလၢႆႁူၵ်းၵေႃႉ ၺႃးတီႉၺွပ်း 16 ၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 11 2025 ပွတ်းယၢမ်းၵၢင်ၼႂ် ႁိူဝ်းတၢင်ႇၵူၼ်းမိူင်းမၢၼ်ႈ ဢၢင်ႈဢၢၼ်းၵႂႃႇႁဵတ်းၵၢၼ်တီႈမိူင်းလၢဝ်း လႆႈပဵၼ်ၽေးၵိုင်ႉၵၢင်ႉ ႁိူဝ်းၶွမ်ႈၼႂ်းမႄႈၼမ်ႉၶွင် မီးၵူၼ်းႁၢႆလၢႆဝႆႉၼႂ်းၼမ်ႉႁူၵ်းၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 5 ၶူပ်ႇၵေႃႉၼိုင်ႈ ဢၼ်လွတ်ႈၽေးမီး 16 ၵေႃႉ ၵူၺ်းၵႃႈၶဝ်ႈမိူင်းၽိတ်းမၢႆမီႈလႄႈ ၺႃးၸဝ်ႈၼႃႈတီႈမိူင်းလၢဝ်း တီႉၺွပ်းဝႆႉၼႆယဝ်ႉ။ ၵူၼ်းယူႇႁိမ်းတႃႈႁိူဝ်းဝၢၼ်ႈပုင်ႇ လၢတ်ႈတီႈၽူႈသိုဝ်ႇၶၢဝ်ႇ မႄႈၶွင်ၼိဝ်းဝႃႈ ႁိူဝ်းလမ်းၼၼ်ႉ တၢင်ႇၵူၼ်းမိူင်းမၢၼ်ႈ ဢၼ်တေၵႂႃႇႁဵတ်းၵၢၼ်တီႈမိူင်းလၢဝ်း ၸိူဝ်းၶဝ်လုၵ်ႉတီႈတႃႈႁိူဝ်းဝၢၼ်ႈပုင်ႇ ၸႄႈဝဵင်းတႃႈၶီႈလဵၵ်းသေ ၶီႇႁိူဝ်းဢွၵ်ႇၵႂႃႇ။ မီးၵူၼ်းမိူင်းမၢၼ်ႈ ၶီႇၵႂႃႇၸွမ်း 22 ၵေႃႉ မိူဝ်ႈထိုင်ၵႂႃႇၼႂ်းလႅၼ်ၾင်ႇၼမ်ႉလၢဝ်းၸိုင် လႆႈပဵၼ်ၽေးၵိုင်ႉၵၢင်ႉ ပိၼ်ႈၶွမ်ႈၵႂႃႇ။ ၸဝ်ႈၼႃႈတီႈၼႂ်းမိူင်းလၢဝ်းၶဝ် မႃးၸွႆႈထႅမ်ၶိုၼ်ႈၾင်ႇလႆႈ 16 ၵေႃႉ တႃႇႁူၵ်းၵေႃႉၼၼ်ႉ ႁၢႆလၢႆၵႂႃႇၼႂ်းၼမ်ႉ ပႃးတင်းလုၵ်ႈဢွၼ်ႇ ဢႃႇယု 6 ၶူပ်ႇၵေႃႉၼိုင်ႈ။ ၸိူဝ်းၶဝ်ၼၼ်ႉ ဢမ်ႇလႆႈယွၼ်းၶႂၢင်ႉသေ ၶဝ်ႈမိူင်းၽိတ်းမၢႆမီႈလႄႈ ဢၼ်ၸွႆႈလႆႈမႃး 16 ၵေႃႉၼၼ်ႉ ၺႃးၸဝ်ႈၼႃႈတီႈၶဝ် တီႉၺွပ်းဝႆႉတီႈႁူင်းပလိၵ်ႈႁၢၼ် ၸႄႈဝဵင်းဝေႃႇၵႅဝ်ႈ မိူင်းလၢဝ်းၼႆယဝ်ႉ။ ၵူၼ်းမိူင်းမၢၼ်ႈၼႆႉ ၵႆႉလုၵ်ႉတီႈတႃႈႁိူဝ်းဝၢၼ်ႈပုင်ႇ ဝဵင်းတႃႈၶီႈလဵၵ်းသေ ၶီႇႁိူဝ်းၶၢမ်ႈၼမ်ႉၶွင် ၵႂႃႇႁဵတ်းၵၢၼ်ၾင်ႇလၢဝ်း။ ၸိူဝ်းၶဝ်ၵႂႃႇႁဵတ်းၵၢၼ်ၵေႃႇသၢင်ႈလႆ ႁူင်းတေႃႇလွင်း ၵႃႇသီႇၼူဝ်ႇ လႄႈ ၵၢၼ်ၸႃႇၽႅၼ်ႉ လႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး။ တီႈမိူင်းလၢဝ်းၼႆႉ ၵူၼ်းမိူင်းမၢၼ်ႈဢၼ်ၵႂႃႇႁဵတ်းၵၢၼ် မီးၼမ်မႃးၵူႈမိူဝ်ႈၵူႈဝၼ်း ယၢမ်းလဵဝ်မီးၵႂႃႇသႅၼ်ပၢႆယဝ်ႉဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၾၢၵ်ႇထိုင်ၽူႈႁပ်ႉထွမ်ႇၶၢဝ်ႇၶဝ်ၵူႈၵေႃႉ ၸိူဝ်းပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶၢဝ်ႇၼႆၵေႃႈ ၾၢၵ်ႇၵူတ်းတိတ်းတၢမ်းဝႆႉပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယူႇတီႈၶႃႈသေ ယွၼ်းယိၼ်းၸူမ်းယႂ်ႇၼမ်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ ၸင်ႇထူပ်းၵၼ်ဝၼ်းမႂ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။